မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 3 ပီ 2026 တွၼ်ႈၼႆႉမီးၶၢဝ်ႇ မုၼ်ၸၢင်းၸဝ်ႈပႃးၼိုင်ႈ မွပ်ႈဢၢပ်ႈငိုၼ်းႁူဝ်လၢၼ်ႉ ၸွႆႈထႅမ်ပၼ်တပ်ႉသိုၵ်း။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ်လႃႈ 10 မူင်းၶိုင်ႈၼၼ်ႉ တီႈဝတ်ႉပႃႇပေႃႇၼမ်ႉၽြႃးဢိၼ်းၶႃႈ မီးလူင်တႃသိၼ်သပ်း ၸရူၼ်းထမ်ႇမေႃး ႁိုဝ် ၽြႃးသိၼ်ႉၶိတ်ႉ မွပ်ႈဢၢပ်ႈငိုၼ်းတူဝ်ငိုၼ်း 2.5 လၢၼ်ႉဝၢတ်ႇၼႆႉ တီႈၵႅမ်ၽူႈပွင်ၵၢၼ်တပ်ႉသိုၵ်းမၢႆ 2 ပိူဝ်ႈဢဝ်ၵႂႃႇပူၵ်းပွင် ၸႂ်ႉၸၢႆႇတၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး။ မိူဝ်ႈဢွၼ်ၼႃႈၼႆႉၵေႃႈ ယၢမ်ႈမွပ်ႈဢၢပ်ႈၸွႆႈထႅမ်ၵႂႃႇယဝ်ႉ 15 လၢၼ်ႉဝၢတ်ႇ ဝႃႈၼႆၶႃႈဢေႃႈ။ လူင်တႃသိၼ်သပ်းလၢတ်ႈဝႃႈ လွင်ႈမွပ်ႈငိုၼ်းပွၵ်ႈၵမ်းၼႆႉၶႃႈ ယိူင်းဢၢၼ်းဝႃႈ ႁႂ်ႈပဵၼ်ၵၢၼ်ၸွႆႈထႅမ်တပ်ႉသိုၵ်းထႅင်ႈတၢင်းၼိုင်ႈၼႆၶႃႈဢေႃႈ။ တၢင်းၾၢႆႇတပ်ႉသိုၵ်းၶဝ် တေဢဝ်ၵႂႃႇၶပ်းၶိုင်ၸႂ်ႉၸၢႆႇ ၸိူင်ႉႁိုဝ်ၵေႃႈ ယူႇတီႈတပ်ႉသိုၵ်းၶဝ်ၵူၺ်း ဢဝ်ၵႂႃႇၶပ်းၶိုင်ႁဵတ်းသင်လႆႈၼင်ႇႁိုဝ် သမ်ႉပေႃးတေပဵၼ်မႃး ၽွၼ်းပၢင်ၽွၼ်းလီၼၼ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၵေႃႈမီးလၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ယိၼ်းလီႁူမ်ၸူမ်းၸွမ်း၊ မၢင်ၸိူဝ်းၵေႃႈဝႃႈ လီတႄႉတႄႉၶႃႈ၊ မၢင်ၸိူဝ်းၵေႃႈဝႃႈ ပဵၼ်တူဝ်ယၢင်ႇတီႈလီတႄႉၶႃႈ လႄႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼေႃႈ။ မႃးတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈမိူင်းတႆးဢိတ်းၼိုင်ႈၶႃႈၼေႃႈ။ ၸၢႆးတွင်ႉလေႃး ၽူႈလႆႈသူးတီႈပၢင်ၶေႉၶဵင်ႇၸၢႆးငၢမ်းလုမ်ႈၾႃႉ ၶိုၼ်းမိူဝ်းပူၵ်းပွင်ပၢႆးပိင်ႇၺႃႇ တီႈၸႃႇတိဝၢၼ်ႈၵိူတ်ႇၼႆၶႃႈဢေႃႈ။ ၸၢႆးတွင်ႉလေႃး ၽူႈလႆႈသူးတီႈပၢင်ၶေႉၶဵင်ႇၸၢႆးငၢမ်းလုမ်ႈၾႃႉ မိတ်ႉသတႃႇဝေႃး တီႈမိူင်းဝႅတ်ႉၼၢမ်း မိူဝ်ႈ 2 ပီပူၼ်ႉမႃးၼၼ်ႉ ယၢမ်းၽွင်းတေႃႈလဵဝ် ပွၵ်ႈမိူဝ်းၶိုၼ်းဝၢၼ်ႈၵိူတ်ႇမိူင်းၼွၼ်းမၼ်းၸၢႆး တီႈၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇသေ မိူဝ်းပူၵ်းပွင်ပၢႆးပိင်ႇၺႃႇ ပိုတ်ႇပၢင်သွၼ်လိၵ်ႈဢင်းၵိတ်ႉ EE4 ပၼ်တွၼ်ႈတႃႇလုၵ်ႈဢွၼ်ႇၶဝ် ဝႃႈၼႆၶႃႈဢေႃႈ။ ၽွင်းမိူဝ်ႈမၼ်းၸၢႆးမိူဝ်းထိုင်ဝၢၼ်ႈတိုဝ်ႉမွၼ်း ဢိူင်ႇသႅင်ၵႅဝ်ႈ ၸႄႈဝဵင်းသီႇပေႃႉ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 3 ပီ 2026 ၼၼ်ႉ ပေႃႈမႄႈပီႈၼွင်ႉၵူၼ်းဝၢၼ်ႈၶဝ် ဢွၼ်ၵၼ်ႁူမ်ၸူမ်းႁပ်ႉတွၼ်ႈသေ ၸတ်းႁဵတ်းပၢင်ၵႅဝ်ႈယွင်ႈယေႃးမၼ်းၸၢႆးယူႇယဝ်ႉၶႃႈ။ မၼ်းၸၢႆးလၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ ဢၼ်လႆႈၵႂႃႇၶေႉၶဵင်ႇၸၢႆးငၢမ်းလုမ်ႈၾႃႉ မိတ်ႉသတႃႇဝေႃး 2024 သေ လႆႈႁပ်ႉသူးယိုင်ႈယႂ်ႇ ဢၼ်လႆႈပဵၼ်မေႃသွၼ်ဢင်းၵိတ်ႉမႃးၼၼ်ႉ ဢမ်ႇၸႂ်ႈတႃႇၸိုဝ်ႈလိုဝ်းလင် ဢမ်ႇၸႂ်ႈတႃႇသုၼ်ႇတူဝ်ၵေႃႉလဵဝ် ပဵၼ်တွၼ်ႈတႃႇလုၵ်ႈဢွၼ်ႇၵူႈၵေႃႉ ဢၼ်ၵိူတ်ႇမႃးတီႈဝၢၼ်ႈဢွၼ်ႇမိူၼ်မၼ်းၸၢႆးၼႆၶႃႈဢေႃႈ။ မၼ်းၸၢႆးလၢတ်ႈဝႃႈ ၶႃႈႁဝ်းပဵၼ်လုၵ်ႈဢွၼ်ႇတႆးၵေႃႉၼိုင်ႈ ၵိူတ်ႇမႃးတီႈဝၢၼ်ႈတိုဝ်ႉမွၼ်း ဢိူင်ႇသႅင်ၵႅဝ်ႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈဢွၼ်ႇၸၢႆးဝၢၼ်ႈၼွၵ်ႈဢွၼ်ႇၵေႃႉၼိုင်ႈလႄႈ မိူဝ်ႈၵေႃႉလဵၵ်ႉ တေဢမ်ႇမီးလွင်ႈယုမ်ႇယမ်ၸႂ်တူဝ်ၸဝ်ႈၵဝ်ႇၶႃႈ။ ၶႃႈႁဝ်းလိူၵ်ႈပၢႆးပိင်ႇၺႃႇသေၵေႃႈ ၶတ်းၸႂ်လဵပ်ႈႁဵၼ်းမႃးတင်းၼမ်ၶႃႈဢေႃႈ။ ၶႃႈႁဝ်းလႆႈပဵၼ်မႃးမေႃသွၼ်ဢင်းၵိတ်ႉလႄႈ ၸၢႆးငၢမ်းဢၼ်လုၵ်ႉတီႈဝၢၼ်ႈတိုဝ်ႉမွၼ်းမႃး ပဵၼ်ၵေႃႉဢွၼ်တၢင်းသုတ်းၼႆႉ မၼ်းဢမ်ႇၸႂ်ႈတွၼ်ႈတႃႇၸိုဝ်ႈသဵင်လိုဝ်းလင်ၶႃႈ။ ပဵၼ်တွၼ်ႈတႃႇတူဝ်တႅၼ်း တွၼ်ႈတႃႇလုၵ်ႈဢွၼ်ႇ ဢၼ်လုၵ်ႉမႃးတီႈဝၢၼ်ႈလဵၵ်ႉလဵၵ်ႉဢွၼ်ႇမိူၼ်ၶႃႈႁဝ်းၼႆႉတင်းသဵင်ႈၶႃႈ ဝႃႈၼႆ။ ပဵၵ်ႉသမ်ႉဝႃႈ ႁဝ်းလုၵ်ႉမႃးတီႈဝၢၼ်ႈလဵၵ်ႉ ဝႃႈၼႆသေတႃႉ ႁဝ်းမီးသုၼ်ႇတွၼ်ႈတႃႇတၢင်းယိူင်းဢၢၼ်းဢၼ်ယိုင်ႈယႂ်ႇ တႃႇႁွတ်ႈၽႅဝ်တၢင်းယိူင်းဢၢၼ်းဢၼ်ယိုင်ႈယႂ်ႇယူႇၶႃႈၼႆဢေႃႈ။ မိူဝ်ႈပီ 2024 ၼၼ်ႉ တီႈမိူင်းဝႅတ်ႉၼၢမ်း မီးပၢင်ၶေႉၶဵင်ႇၸၢႆးငၢမ်းလုမ်ႈၾႃႉ မိတ်ႉသတႃႇဝေႃး မီးၸၢႆးငၢမ်း 71 ၸိုင်ႈမိူင်း ဢွၼ်ၵၼ်ၵႂႃႇၶေႉၶဵင်ႇ။ ၸၢႆးတွင်ႉလေႃးၼႆႉၵေႃႈ လႆႈထုၵ်ႇၶတ်းလိူၵ်ႈပဵၼ်ၸၢႆးငၢမ်းတၢင်တူဝ်မိူင်းႁူမ်ႈတုမ်သေၵေႃႈ ၵႂႃႇၶေႉၶဵင်ႇၸွမ်းၼႆၶႃႈဢေႃႈ။ မၼ်းၸၢႆးၼႆႉ လႆႈႁပ်ႉမႃးသူးၸၢႆးငၢမ်းဢၼ်ၵိုၵ်းတင်းယိူင်းမၢႆႁၢင်ႈလီ ဢၼ်တူၺ်းတီႈလွင်ႈမီးၼမ်ႉၵတ်ႉ ပိူင်ၾၢင်ႁၢင်ႈ ၶႅၼ်ႇၽၢႆႇလဵၼ်ႈႁႅင်း မေႃဢွၼ်ႁူဝ်လႄႈ မေႃႁဵတ်းၵၢၼ်လီၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ႁၼ်ၶႅပ်းႁၢင်ႈယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၶႃႈသၢႆမွၵ်ႇႁွမ်လႆႈႁၼ်ယဝ်ႉၼႆၵေႃႈ ပဵၼ်ဢၼ်မီးတၢင်းသိူဝ်းၸႂ်ဝႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈတီႈလီၼႆၶႃႈၼေႃႈ။ ၵူၼ်းဝၢၼ်ႈၶဝ်ၵေႃႈ လဵပ်ႈတေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၶႃႈၼေႃႈ။ ႁူမ်ႁူမ်ၸူမ်းၸူမ်း ႁပ်ႉတွၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ တီႈၼႂ်းဢိူင်ႇဝၢၼ်ႈပိုၼ်ႉတီႈလႄႈ သဵမ်ႈဝႃႈၶႃႈၼေႃႈ ပေႃးဝႃႈမီးလွင်ႈဢွမ်ႇလွမ်ႈၽွမ်ႉၵၼ် ၸွႆႈထႅမ်ၵၼ် မေႃႁၼ်ၵႃႈၶၼ်ၵၼ် ပၼ်ႁႅင်းၵၼ် ယဝ်ႉၵေႃႈ ပိုတ်ႇႁူပိုတ်ႇတႃမႅင်ႇၵၼ်ၼႆၸိုင် မၼ်းၵေႃႈပဵၼ်လွင်ႈတီႈလီတႄႉတႄႉ ႁဵတ်းၸိူင်ႉၼႆၶႃႈၼႃႇ။ လွင်ႈၵေႃႈလီႁၵ်ႉၼႃႇၶႃႈၼေႃႈ ၼွင်ႉၼွင်ႉၶဝ် ႁဝ်းဝႃႈႁဵတ်းၸိူင်ႉၼႆၶႃႈၼေႃႈ ၵေႃႈပဵၼ်လွင်ႈတီႈလီၶႃႈၼေႃႈ။ ယူႇတီႈၼႆႈသေ သူင်ႇႁႅင်းၸႂ်ပၼ်ၼႆၶႃႈၼေႃႈ ပၼ်ႁႅင်းၸႂ်ယူႇၼႆၶႃႈ။ လုၵ်ႉတီႈဢၼ်ၼႆႉႁေၵေႃႈ ၶႃႈသၢႆမွၵ်ႇႁွမ်ၶႂ်ႈမီးလွင်ႈမႃးၾၢင်ႉတိူၼ်ပၼ်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မၼ်းလႆႈသတိႁႅင်းၼႃႇဢႃးလႃးၶႃႈၼႃႇ ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်ၼႆႉၼႆႉ ပဵၼ်လွင်ႈတီႈဢၼ်ႁဝ်းၶႃႈ ဢမ်ႇၵိုင်ႇလီ တႅမ်ႈတၢင်ႇၼိူဝ်ဢွၼ်ႇလၢႆး လႃးလႃး ၸိူင်ႉၼႆၶႃႈဢေႃႈ။ ပဵၼ်ဢီႈသင်လၢႆလၢႆလႃႇၼႆ ယွၼ်ႉၵွပ်ႈပိူဝ်ႈဝႃႈ မၼ်းၸၢင်ႈတိူဝ်ႉၶိူၵ်ႈလွင်ႈသုၼ်ႇတူဝ်ႁဝ်းၶႃႈ။ PDPC ၶဝ်ဢွၵ်ႇမႃးပၼ်ၾၢင်ႉၼႆၶႃႈဢေႃႈ။ ယႃႇပေတႅမ်ႈသၢမ်ၶေႃႈမုၼ်းသုၼ်ႇတူဝ်ၼႆႉ ၼႂ်းၶွမ်းမႅၼ်ႉ ၼႂ်းပိုၼ်ႉတီႈ ၵူၼ်းၼမ် ဢၼ်ပိူၼ်ႈႁွင်ႉ ပပ်ႉလိၵ်ႉ သႃႇထႃႇရၼၼၼ်ႉ လႃးလႃးၼႆၶႃႈ။ ၶေႃႈထီႉၼိုင်ႈၶႃႈ ၸိုဝ်ႈ တီႈယူႇ မၢႆၾူၼ်းၶႃႈၼႃႇ ၼႂ်းလၢႆႉၾ် သင်ဝႃႈႁဵတ်းၸိူင်ႉၼႆၼေႃႈ မၢင်ပွၵ်ႈမၢင်လႂ် ႁဝ်းၶႃႈႁၼ်ပိူၼ်ႈလၢႆႉၾ် ပိူၼ်ႈၶၢႆၶူဝ်းၶွင်ဝႃႈ သင်ဝႃႈႁဵတ်းၸိူင်ႉၼႆၸႃႉ ပိူၼ်ႈဝႃႈ တႅမ်ႈၸိုဝ်ႈမႃး တႅမ်ႈၸိုဝ်ႈမႃး သင်သင်ႁဵတ်းၸိူင်ႉၼႆၼႃႇ ႁဝ်းၶႃႈယႃႇပေလႃႈလီႈတႅမ်ႈၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇသင်ထုၵ်ႇၼႆၼႆ ႁဝ်းၶႃႈၸၢင်ႈၺႃးပိူၼ်ႈဢဝ်ၸိုဝ်ႈႁဝ်းၶႃႈၼႆႉ ၵႂႃႇသေၵေႃႈ သူင်ႇၶွင်ဢၼ်တူၼ်ႈဢၼ်ပွမ်ၸိူင်ႉၼႆ မႃးပၼ်ႁဝ်း ႁဵတ်းၸိူင်ႉၼႆၶႃႈၼေႃႈ။ ၶေႃႈၼႄႉၼမ်းတႄႉၵေႃႈ ႁႂ်ႈပီႈၼွင်ႉၶႃႈ သူင်ႇၵႂႃႇတီႈၶေႃႈၵႂၢမ်းပိူၼ်ႈၼႆႉ တေတိူဝ်းလွတ်ႈၽေးၼႆၶႃႈၼေႃႈ။ ၽဵၵ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈတေမီးပႃး တီႈဢၼ်ႁဝ်းၶႃႈသူင်ႇၶေႃႈမုၼ်း သူင်ႇၶေႃႈၵႂၢမ်းၼႆၼေႃႈ။ ၶေႃႈထီႉသွင်ၶႃႈ ယႃႇပေတႅမ်ႈဝၼ်းလိူၼ်ပီၵိူတ်ႇႁဝ်းလႃးလႃးၼႆၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈတႅမ်ႈဝၼ်းလိူၼ်ပီၵိူတ်ႇႁဝ်းၶႃႈၵႂႃႇ ပေႃးဝႃႈၼႆၸိုင်ၼႆ ၶဝ်ၸၢင်ႈဢဝ်ၵႂႃႇႁႅၵ်ႉလႆႈၼႆၶႃႈၼေႃႈ။ မၢင်ၵေႃႉၼႆႉၵေႃႈ ၵႆႉဢဝ်ဝၼ်းလိူၼ်ပီၵိူတ်ႇၼႆႉ မႃးႁဵတ်းပဵၼ်မၢႆလပ်ႉၾူၼ်း မၢႆလပ်ႉပၢၼ်ႇယေးငိုၼ်း မၢႆလပ်ႉဢၼ်ၼၼ်ႉဢၼ်ၼႆႉ ႁဵတ်းၼႆၼႃႇ။ ပေႃးဝႃႈႁဝ်းၶႃႈလၢတ်ႈဝႃႈ ပဵၼ်ၵူၼ်းၵိူတ်ႇဝၼ်းလႂ်ၶႃႈ ပဵၼ်ၵူၼ်းၵိူတ်ႇဝၼ်းၸၼ် ဝၼ်းပုတ်ႉ ဝၼ်းၽတ်း လႄႈၸိူင်ႉၼႆတႄႉ မၼ်းၵေႃႈဢမ်ႇပဵၼ်သင်ၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းၵိူတ်ႇဝၼ်းၽတ်းၵေႃႈ မီးပဵၼ်လၢႆသိပ်းလၢႆပၢၵ်ႇၵေႃႉၶႃႈၼေႃႈ။ ၵူၼ်းၵိူတ်ႇဝၼ်းၸၼ် ဢင်းၵၢၼ်း ႁၢင်ႈၼႆႉ မၼ်းပဵၼ်ႁၢင်ႈ ဢၼ်တီႈဝႃႈ ယႃႇပေတႅမ်ႈၼႆႉ မိူၼ်ၸိူင်ႉဝႃႈ ဝၼ်းလိူၼ်ပီၵိူတ်ႇ ဢၼ်ၸဝ်ႈၵဝ်ႇတႅမ်ႈဝႆႉတီႈၼႂ်းဝႂ်ၵပ်းတူဝ်ၼႆႉ မိူၼ်ၸိူင်ႉဝႃႈ ဝၼ်းထီႉဢၼ်ၼႆႉ လိူၼ်ဢၼ်ၼႆႉ ပီဢၼ်ၼႆႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ၶေႃႈၼႄႉၼမ်းတႄႉၵေႃႈၼႆႉ ပေႃးပဵၼ်လႆႈ ႁႂ်ႈႁဝ်းၶႃႈ ငိူင်ႉယႃႇပေတႅမ်ႈတီႈၶွမ်းမႅၼ်ႉ ယွၼ်ႉပိူဝ်ႈဝႃႈ ၵူၼ်းၼႆႉ မၼ်းၸၢင်ႈႁၼ်လႆႈတင်းၼမ်။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈတေတူၺ်းမေႃလူမေႃတူၺ်း ပဵၼ်တၢင်ႇၵႃႇလ ပိူၼ်ႈထၢမ်ဝၼ်းလိူၼ်ပီၵိူတ်ႇႁဝ်းၼႆၵေႃႈ ႁႂ်ႈႁဝ်းၶႃႈသူင်ႇၶေႃႈၵႂၢမ်းဢဝ်ၼႆ တေလွတ်ႈၽေးၼႆၶႃႈ။ ၵမ်းၼႆႉမႃးထႅင်ႈ ၶေႃႈထီႉသၢမ်ၶႃႈၼေႃႈ။ ယႃႇပေတႅမ်ႈမၢႆပၢၼ်ႇၸိုဝ်ႈႁဝ်းလူင်းၵႂႃႇလႃးလႃးၼႆၶႃႈ။ ဢေႃႈ ယွၼ်ႉၵွပ်ႈပိူဝ်ႈဝႃႈ သင်ထုၵ်ႇၼႆ ပိူၼ်ႈၸၢင်ႈဢဝ်ၵႂႃႇၸႂ်ႉတိုဝ်းလႆႈၼႆၶႃႈ။ ၶေႃႈၼႄႉၼမ်းတႄႉၵေႃႈၼႆ ယႃႇပေၵႂႃႇတႅမ်ႈၼႂ်းၶွမ်းမႅၼ်ႉလႃးလႃးၼႆၶႃႈ။ ႁႂ်ႈႁဝ်းၶႃႈသူင်ႇပၼ်တၢင်း ဢၼ်ပဵၼ်ၶေႃႈၵႂၢမ်းၼႆၶႃႈ။ ဢေႃႈ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈ မိူဝ်ႈဝႃႈ ပေႃးဝႃႈပိူၼ်ႈပိုၼ်ၽၢဝ်ႇ ယွၼ်းတၢင်းၸွႆႈထႅမ်ဝႃႈ ပိူၼ်ႈၽၢဝ်ႇလူႇၶၢမ်ႇငိုၼ်းဝႃႈ သင်ဝႃႈႁဵတ်းၸိူင်ႉၼႆ ပိူၼ်ႈတေဢမ်ႇတႅမ်ႈပႃးမၢႆပၢၼ်ႇႁၢင်ႈၸိူင်ႉၼႆယဝ်ႉၶႃႈၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉ မၢင်ၵေႃႉၵေႃႈဝႃႈ ဢူဝ်း ႁဵတ်းသင်လႄႈ သမ်ႉဢမ်ႇတႅမ်ႈဝႆႉပၼ်ဝႃႈ မၢႆပၢၼ်ႇၵမ်းသိုဝ်ႈလႃႇၼႆႉ ႁဵတ်းသင်လႄႈ သမ်ႉဢမ်ႇပၼ်မႃးမၢႆၾူၼ်းလႃႇၼႆႉ ႁဵတ်းၼႆဢေႃႈ။ ပေႃးဝႃႈပဵၼ်မၢင်ၵေႃႉမၢင်ၵေႃႉၼႆႉ ပိူၼ်ႈဝူၼ်ႉထိုင်လွင်ႈႁူမ်ႇလူမ်ႈပႃးၼႆသေလႄႈ ပိူၼ်ႈတေဢမ်ႇဢဝ်မၢႆၾူၼ်း ဢမ်ႇၼၼ်ၵေႃႈ မၢႆပၢၼ်ႇၼႆႉ ပိုၼ်ၽႄႈၵမ်းသိုဝ်ႈၸိူင်ႉၼႆၶႃႈၼႃႇ။ ပေႃးဝႃႈသူင်ႇၶေႃႈၵႂၢမ်းၸူးၼႆ ပိူၼ်ႈၵေႃႈၸင်ႇၵွႆႈသူင်ႇပၼ်ႁဵတ်းၼႆဢေႃႈ။ ယွၼ်ႉပိူဝ်ႈဝႃႈ ႁၼ်ထိုင်တွၼ်ႈတႃႇလွင်ႈႁူမ်ႇလူမ်ႈလႄႈ လွင်ႈလွတ်ႈၽေးၶွင်ၸဝ်ႈၾူၼ်း ၸဝ်ႈၸိုဝ်ႈၵူၼ်းဝၢၼ်ႈ သင်ဝႃႈၸိူင်ႉၼႆၼၼ်ႉယဝ်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၼင်ႇႁိုဝ်သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉၵၼ်ၼၼ်ႉၵေႃႈ သိုပ်ႇမွၵ်ႇလၢတ်ႈပိုၼ်ၽႄႈပၼ်ၵၼ်ၶႃႈၼေႃႈ။ မိူဝ်ႈဢမ်ႇပႆႇပဵၼ်ၽေးၼႆႉ ႁႄႉၽေးဝႆႉၵွၼ်ႇၶႃႈၼေႃႈ။ ပေႃးပဵၼ်မႃး မၼ်းယၢပ်ႇၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ မႂ်ႇသုင်ၶႃႈ။